မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 24 လိူၼ်ထူၼ်ႈ 12 ပီၵလဵတ်ႈ 2019 ၶႃႈ။ ပီတႆးၶႃႈ 2114 ၼီႈၼႃႇၼေႃႈ။ ၵမ်းၼႆႉ ႁဝ်းမႃးၺႃးၵၼ် တင်းၶႃႈ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႃႇၼေႃႈ။ ဢေႃႈၶႃႈ ၵမ်းၼႆႉ လၢႆးၵၢၼ်ပွၵ်ႈတႆးတိုၼ်ႇၼႆႉၼေႃႈ ဢွၼ်ပီႈၼွင်ႉတႆးၶႃႈ မႃးႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ တပ်ႉသိုၵ်းၸိုင်ႈတႆးၼေႃႈ SSPP လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် တီႈၵဵတ်ႉလၢၼ်ႇ ထၢင်ၶဝ်ႈ ထုင်ႉယဝ်ႉၼႆႉၼေႃႈ။ မိူဝ်ႈဝႃး ဝၼ်းထီႉ 23 လိူၼ်ထူၼ်ႈ 12 2019 ၶႃႈ။ တပ်ႉသိုၵ်းမၢၼ်ႈ တင်း ပႃႇတီႇမႂ်ႇသုင်ၸိုင်ႈတႆးၼႆႉၼေႃႈ SSPP ၼႆႉၼေႃႈ ဝၢၼ်ႈႁႆးၼႆႉၼေႃႈ လႄႈ သိုၵ်းမၢၼ်ႈ ၶမယ 366 ပဵၼ်ပၢင်တိုၵ်းၵၼ် တီႈႁိမ်းၵဵတ်ႉလၢၼ်ႇ ထၢင်ၶဝ်ႈၼႆႉၼေႃႈ ဢၼ်သိုၵ်းပျီႇတူႉၸိတ်ႉ မၢၼ်ႈပၢင်ႇ ၵုမ်းထိင်းဝႆႉ ႁိမ်းတၢင်းၽႄလူင်းၵႂႃႇ မၢၼ်ႈပၢင်ႇ မိူင်းယဝ်ႉ မိူင်းၵႅတ်ႇ ၼႂ်းဢိူင်ႇဝၢၼ်ႈမၢၵ်ႇ ထုင်ႉမိူင်းယဝ်ႉ ၸႄႈဝဵင်းလႃႈသဵဝ်ႈၼႆႉၼေႃႈ။ ၶၢဝ်းယၢမ်း 10 မူင်း ထိုင် 11 မူင်း ပွၵ်ႈၼိုင်ႈၼႆႉၼေႃႈ။ ယဝ်ႉၵေႃႈ ထိုင်မႃး ၶၢဝ်းယၢမ်း 2 မူင်း တေႃႇထိုင် ၶၢဝ်းယၢမ်း 3 မူင်း ထႅင်ႈပွၵ်ႈၼိုင်ႈၼႆႉၼေႃႈ။ ႁိမ်းႁွမ်းၼၼ်ႉၵူၺ်း ၼင်ႇၵဝ်ႇ ဝႃႈၼႆၼေႃႈ။ ဢဵၼ်ႁႅင်းသိုၵ်း တပ်ႉသိုၵ်းၸိုင်ႈတႆး SSPP တႄႉ တၢင်းပၢႆးမိူင်း လႄႈ တပ်ႉၵွင် တေမီးမွၵ်ႈ 60 ပၢႆၼႆႉၼေႃႈ။ ဢဵၼ်ႁႅင်းၽၢႆႇသိုၵ်းမၢၼ်ႈတႄႉ ၼမ်ယူႇၼႆႉၼေႃႈ။ လွင်ႈလူႉသုမ်းမၢတ်ႇၸဵပ်း တင်းသွင်ၽၢႆႇတႄႉ ဢမ်ႇပႆႇလႆႈႁူႉၸွမ်း ဝႃႈၼႆၼႆႉၼေႃႈ။ ဢၼ်ၼႆႉၵေႃႈ ဢိင်မႃးၼႂ်းၶၢဝ်ႇၵူၼ်းမိူင်းၼႆႉၼေႃႈ။ ဢၼ်ၼႆႉၶႃႈ ၵေႃႈပဵၼ်ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆႉၼေႃႈ SSPP ၼႆႉၼေႃႈ ၶူဝ်းၶဵဝ်ဝၢၼ်ႈႁႆး လႄႈ သိုၵ်းလူင်ပွင်ၸိုင်ႈမၢၼ်ႈၼႆႉၼေႃႈ ပဵၼ်ပၢင်တိုၵ်းၵၼ်တီႈမိူင်းယဝ်ႉၼႆႉၼေႃႈ ထုင်ႉမိူင်းယဝ်ႉ ၸႄႈဝဵင်းလႃႈသဵဝ်ႈဢႃႉ ပီႈၼွင်ႉၽူႈပၼ်ႁႅင်း။ ပၢင်တိုၵ်းၼႂ်းမိူင်းၸိုင်ႈတႆးၶႃႈၼၼ်ႉ ဢမ်ႇပႆႇယဵၼ်ဝၢႆးၼႆႉၼေႃႈ ဢမ်ႇပႆႇၵတ်းယဵၼ်ၼႆႉၼေႃႈ။ ဢၼ်ၼႆႉၶႃႈ ႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ လႆႈတူၵ်းတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆႉၼေႃႈ ၵေႃႈမႃးပီယၢဝ်းၶၢဝ်းႁိုင်ၼႆႉၼေႃႈ ၶၢဝ်းတၢင်း 72 ပီ 73 ပီယဝ်ႉၶႃႈ။ တီႈဢၼ်ပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆး လႆႈထုၵ်ႇသိုၵ်းမၢၼ်ႈၶဝ်ၼႆႉၼေႃႈ ၶဝ်ႈမႃးပူၼ်ႉပႅၼ်ၼႆႉၼေႃႈ သုၼ်ႇလႆႈသုၼ်ႇပဵၼ်ၵူၼ်း ပေႃႈမႄႈပီႈၼွင်ႉၼႆႉၼေႃႈ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ႁၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼႃႇ ႁဝ်းၶႃႈၵေႃႈ ဢမ်ႇပႆႇမီးသုၼ်ႇလႆႈသုၼ်ႇပဵၼ် တၢပ်ႈတတ်းႁင်းၶေႃၼႆႉၼေႃႈ ဢမ်ႇပႆႇမီးသုၼ်ႇလႆႈႁင်းၶေႃၼႆႉၼေႃႈ ႁဝ်းၶႃႈၵေႃႈ ယူႇဝႆႉတႂ်ႈဢႃႇၼႃႇဢေႃးၸႃႇၼႆႉၼေႃႈ ၶွင်သိုၵ်းလူင်ပွင်ၸိုင်ႈမၢၼ်ႈၶဝ်ယူႇၼႆႉၼေႃႈ။ ဢေႃႈၶႃႈ ၵွပ်ႈၼႆလႄႈၼႆႉ ၶႂ်ႈတိုၵ်းသူၼ်းၼႃႇ ပီႈၼွင်ႉတႆးၶႃႈ ဢမ်ႇဝႃႈပီႈၼွင်ႉတႆး လႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆး ႁႂ်ႈမႃးႁူမ်ႈႁွမ်းၵၼ်ၼႆႉၼေႃႈ ႁႂ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေလႄႈ တေႃႇသူႈၵႂႃႇၸွမ်းၵၼ်ၶႃႈ။ ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇဝဝ် ၸွႆႈၵၼ်ဢဝ်ၸွင်ႇလႆႈၶႃႈ ပီႈၼွင်ႉၽူႈပၼ်ႁႅင်း။ သင်ဝႃႈႁဝ်းၶႃႈ ဢမ်ႇၸွႆႈၵၼ်ၼႆႉၼေႃႈ ဢမ်ႇၽွမ်ႉၵၼ်ၼႆႉၼေႃႈ ဢၼ်ၼႆႉၶႃႈ မၼ်းၵေႃႈ မိူင်းသၼ်လွႆၸိုင်ႈတႆး တီႈဢၼ်ၵတ်းယဵၼ်ၼႆႉၼေႃႈ ဢမ်ႇမီးၽူႈၶဵၼ်မႃးယႃႉမႃးၵဝ်း မိူင်းႁူမ်ႈတုမ် ၾႅတ်ႇတရႄႇ ၸႅတ်ႈၸၢင်ႇၼႆႉၼေႃႈ ပီႈၼွင်ႉၵူႈၸၢဝ်းၶိူဝ်း တေလႆႈမီးလွင်ႈ သုၼ်ႇလႆႈသုၼ်ႇပဵၼ် ႁင်းၶေႃလႆႈသုၼ်ႇ တႅပ်းတတ်းဝႆႉႁင်းၶေႃၼႆႉၼေႃႈ ဢၼ်ၼႆႉၵေႃႈ ပႆႇပဵၼ်မႃးလႆႈၶႃႈ ပီႈၼွင်ႉၽူႈပၼ်ႁႅင်း။ ၵွပ်ႈၼၼ်လႄႈ ႁဝ်းၶႃႈ လူဝ်ႇလႆႈမႃးၽွမ်ႉႁူမ်ႈၵၼ်ၼႆႉၼေႃႈ မႃးပီႈၼွင်ႉတႆးလႄႈ ပီႈၼွင်ႉၵူႈၸၢဝ်းၶိူဝ်း ဢၼ်ၼႆႉၵေႃႈ ၶႂ်ႈတိုၵ်းသူၼ်းတႄႉတႄႉၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼေႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ပေႃႈမႄႈၵူၼ်းမိူင်းၼႆႉၼေႃႈ လႄႈ သင်ၶၸဝ်ႈမိူင်းပၢႆးၼႆႉၼေႃႈ ဢဝ်ၶူဝ်းၶွင်ၵိၼ်ယမ်ႉ ၸွႆႈလိူဝ်ပၼ်ၼႆႉၼေႃႈ တပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS တီႈငဝ်ႈၸိုင်ႈလွႆတႆးလႅင်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃးလဵပ်ႈႁဵၼ်းၶၢဝ်ႇၸွမ်းၵၼ်ၶႃႈ။ ၵေႃႉသိုၵ်းတပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS/SSA ၼေႃႈ လႆႈႁပ်ႉတၢင်းၸွႆႈထႅမ်တီႈသင်ႇၶႃႇၸဝ်ႈမိူင်းပၢႆးၼႆႉၼေႃႈ လႄႈ ၸုမ်းၵွင်တိုၼ်းၵၢင်ၸွႆႈၸၢတ်ႈၼႆႉၼေႃႈ ၸွမ်းၼင်ႇတၢင်းယိူင်းဢၢၼ်းသင်ႇၶႃႇၸဝ်ႈမိူင်းပၢႆး လႄႈ ၸုမ်းၵွင်တိုၼ်းၵၢင်ၸွႆႈၸၢတ်ႈ မီးၼၼ်ႉသေၼေႃႈ ဢဝ်ၶူဝ်းၶွင်ၸႂ်ႉတိုဝ်း ဢိၵ်ႇတင်းၶွင်ၵိၼ်ယႅမ်ႉ တင်းၼမ် ၸွႆႈထႅမ်ပၼ်ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA တီႈငဝ်ႈၸိုင်ႈလွႆတႆးလႅင်း ဝႃႈၼႆၼေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 12 2019 ၶႃႈ ၸုမ်းသင်ႇၶႃႇၸဝ်ႈမိူင်းပၢႆး လႄႈ ၸုမ်းၵွင်တိုၼ်းၵၢင်ၸွႆႈၸၢတ်ႈ ဢၼ်မီးယူႇၼႂ်းမိူင်းၸိုင်ႈထႆး မီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်သေ ဢဝ်ၽႃႈဝႆ 1400 ၽိုၼ်ၼႆႉၼေႃႈ ဢိၵ်ႇတင်းၶွင်ၵိၼ်ယႅမ်ႉတင်းၼမ်ၼႆႉၼေႃႈ တူၵ်းမႅၼ်ႈသၢင်ႈငိုၼ်း 145,000 ပျႃးၼႆႉၼေႃႈ 5,000 ဝၢတ်ႇၼႆႉၼေႃႈ ပႃးတင်း ၵႃႈၼမ်ႉမၼ်းလူတ်ႉ ၵႃႈတၢင်ႇၶူဝ် ၵႂႃႇၸွႆႈထႅမ်ပႃး ပေႃးၼႆၸိုင် တူၵ်းမႅၼ်ႈသၢင်ႈငိုၼ်းထႆးၼႆႉၼေႃႈ 155,000 ၼႆႉၼေႃႈ 500 ဝၢတ်ႇၼႆႉၼေႃႈ ၸွႆႈထႅမ်ပၼ်ထိုင် တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ SSA တီႈငဝ်ႈၸိုင်ႈလွႆတႆးလႅင်း ပိူဝ်ႈတႃႇႁႂ်ႈလႆႈပဵၼ်ႁႅင်းၸႂ်လႄႈ ၵမ်ႉၸွႆႈထႅမ်တီႈၵေႃႉသိုၵ်းၵေႃႉႁၢၼ်ႁဝ်းၶဝ် ဝႃႈၼႆၼႆႉၼေႃႈ။ ယူႇတီႈမုၵ်ႉၸုမ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ႁွင်ႈၵၢၼ် ဢုပ်ႉပိူင်ႇငဝ်ႈၸိုင်ႈၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ၸုမ်းသင်ႇၶႃႇၸဝ်ႈမိူင်းပၢႆး ဢိၵ်ႇတင်း ၸုမ်းၵွင်တိုၼ်းၵၢင်ၸွႆႈၸၢတ်ႈ ဢၼ်လႆႈၵမ်ႉထႅမ်ၶူဝ်းၶွင်ၸႂ်ႉတိုဝ်း ႁူမ်ႈပႃးတင်းၶွင်ၵိၼ်ယႅမ်ႉတင်းၼမ်လႄႈ ၸင်ႇလႆႈႁဵတ်းဝႂ်ယုၵ်ႉယေႃး ဢဝ်ၵုင်ႇမုၼ် မွပ်ႈဢၢပ်ႈပၼ်တီႈၽူႈမီးၼမ်ႉၸႂ်ၸေႇတၼႃႇၶဝ် ႁႂ်ႈပဵၼ်တီႈမၢႆတွင်းၵိုၵ်းပိုၼ်းၵႂႃႇယူႇယဝ်ႉ ဝႃႈၼႆၶႃႈၼႆႉၼေႃႈ။ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇ ဝႅပ်ႉသၢႆႉၶွင်တႆးလွတ်ႈလႅဝ်းၼႆႉၼေႃႈ တႅမ်ႈတၢင်ႇဝႆႉ မီးၸိူင်ႉၼင်ႇၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၸုမ်းသင်ႇၶႃႇၸဝ်ႈမိူင်းပၢႆးၼႆႉၼေႃႈ လႄႈ ၸုမ်းၵွင်တိုၼ်းၼႆႉၼေႃႈ ၵၢင်ၸွႆႈၸၢတ်ႈၼႆႉၼေႃႈ ဢၼ်ၼႆႉၵေႃႈ လႆႈၼမ်းဢဝ်ၼႆႉၼေႃႈ ၽႃႈဝႆ 1400 ၽိုၼ်ၼႆႉၼေႃႈ လႄႈ ဢိၵ်ႇတင်းငိုၼ်းတွင်းၼႆႉၼေႃႈ သၢင်ႈငိုၼ်းတင်းမူတ်းၵေႃႈ မႅၼ်ႈယူႇ 155,500 ဝၢတ်ႇၼႆႉၼေႃႈ။ ဢၼ်ၼႆႉၵေႃႈ ဢဝ်ၵုင်ႇဢဝ်မုၼ်ၸွမ်းယူႇၼႆႉၼေႃႈ တီႈဢၼ် ၸုမ်းသင်ႇၶႃႇၸဝ်ႈ လႄႈ ၸုမ်းၵွင်တိုၼ်းၵၢၼ်ၸွႆႈၸၢတ်ႈၼႆႉၼေႃႈ ၵၢၼ်ၸွႆႈၸၢတ်ႈၼႆႉၼေႃႈ ၵေႃႈ ဢဝ်ၽႃႈဝႆလႄႈ ၶူဝ်းၶွင်ၵိၼ်ယႅမ်ႉတင်းၼမ်ၼႆႉၼေႃႈ ၵေႃႈၸွႆႈထႅမ် တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ တီႈငဝ်ႈၸိုင်ႈလွႆတႆးလႅင်းၼႆႉၼေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇလီၶွင်တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၼႆႉၼေႃႈ တီႈလႆႈႁပ်ႉတၢင်းၸွႆႈထႅမ်တီႈ သင်ႇၶႃႇၸဝ်ႈလႄႈ ပေႃႈမႄႈၵူၼ်းမိူင်းၼႆႉၼေႃႈ တီႈမီးၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ၼႆႉၼေႃႈ လႄႈ ဢဝ် ၽႃႈဝႆၼႆႉၼေႃႈ ယဝ်ႉၵေႃႈ ၶွင်ၵိၼ်ယႅမ်ႉတင်းၼမ်ၼႆႉၼေႃႈ ၵေႃႈ ၵႂႃႇၸွႆႈထႅမ်ပၼ်ၼႆႉၼေႃႈ ဢၼ်ၼႆႉၶႃႈ။ မိူၼ်ပိူၼ်ႈဝႃႈၼၼ်ႉၼႆႉၼေႃႈ ႁဝ်းၶႃႈႁဵတ်းလီၼႆႉၵေႃႈလႆႈလီ ႁဵတ်းႁၢႆႉၵေႃႈလႆႈႁၢႆႉၼႆႉၼေႃႈ။ ဢၼ်ၼႆႉၵေႃႈ ပေႃႈမႄႈၵူၼ်းမိူင်းၶႃႈၼႆႉၵေႃႈ တူၺ်းၸွမ်းယူႇၼႆႉၼေႃႈ ဢမ်ႇဝႃႈပဵၼ် ပႃႇတီႇၵၢၼ်မိူင်းၵေႃႈလီၼေႃႈ ဢမ်ႇဝႃႈပဵၼ်တပ်ႉသိုၵ်းၵေႃႈလီၼႆႉၼေႃႈ သင်ဝႃႈႁဝ်းၶႃႈႁဵတ်းၵၢၼ်လီ ႁဵတ်းၽွၼ်းလီပၼ်ၼႆႉၼေႃႈ ပေႃႈမႄႈၵူၼ်းမိူင်းၼႆႉၵေႃႈ ပေႃႈမႄႈၵူၼ်းမိူင်းၼႆႉၵေႃႈ ယိၼ်းလီ တႃႇတေၵမ်ႉထႅမ်ပၼ်ၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈႁဵတ်းလီၵေႃႈလႆႈလီၶႃႈ။ သင်ဝႃႈႁဝ်းၶႃႈဢမ်ႇႁဵတ်းလီၼႆႉၵေႃႈ ပေႃႈမႄႈၵူၼ်းမိူင်းၵေႃႈ တေဢမ်ႇၵမ်ႉထႅမ်ပၼ်ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ဝႆႉၸိူင်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ထိုင်မႃး လိူၼ်ထီႉ 12 ယဝ်ႉၼႆႉၼေႃႈ ပီ 2019 ၼႆႉၵေႃႈ တေမူတ်းသဵင်ႈၵႂႃႇၼႆႉၼေႃႈ။ ထႅင်ႈဢမ်ႇလၢႆဝၼ်းၵူၺ်းၼႆႉၼေႃႈ ပီ 2020 ၵေႃႈ တေၶဝ်ႈမႃးယဝ်ႉၶႃႈ ပီႈၼွင်ႉၽူႈပၼ်ႁႅင်း။ ၵွပ်ႈၼၼ်လႄႈၼႆႉ ၶႃႈၸၢႆးယွတ်ႈၼုမ်ႇၼႆႉၵေႃႈ ၶႂ်ႈမႃးတိုၵ်းသူၼ်းၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ ဢမ်ႇဝႃႈယူႇၼႂ်းမိူင်းသၼ်လွႆၸိုင်ႈတႆး ဢမ်ႇဝႃႈယူႇၼႂ်းမိူင်းၸိုင်ႈထႆး ဢမ်ႇဝႃႈယူႇဝႆႉၵူႈဝၢၼ်ႈၵူႈမိူင်းၼႆႉၼေႃႈ ႁဝ်းၶႃႈ လူဝ်ႇလႆႈမႃးႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၼ်ၼမ်ၼမ်ၼႆႉၶႃႈၼေႃႈ။ ၵွပ်ႈဝႃႈ သင်ဝႃႈထိုင်မႃးပီ 2020 ၼႆႉၼေႃႈ ၵေႃႈတေမီးပၢင်လိူၵ်ႈတင်ႈၼႆႉၼေႃႈ တီႈၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ လူဝ်ႇလႆႈတဵမ်ၽွမ်ႉၼႆၶႃႈၼေႃႈ။ ဢွၼ်ၵၼ်မႃးႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၼ်ၼမ်ၼမ်ၶႃႈ။ ႁဝ်းၶႃႈ တေလႆႈႁူပွင်ႇတႃလႅင်းၼႆၼေႃႈ၊ တေလႆႈမီး တၢင်းႁူႉယႂ်ႇတၢင်းႁၼ်ၼမ်ၼႆၼေႃႈ၊ လႆႈမႃးၸွႆႈၵၼ်ၼႆၼေႃႈ၊ ႁႂ်ႈပေႃးလႆႈၶိုၼ်းမႃး မိူင်းသၼ်လွႆၸိုင်ႈတႆး တီႈဢၼ်ၵတ်းယဵၼ်ၼႆၼေႃႈ။ ဢေႃႈၶႃႈ ၶၼႃႇၶမ်ႈၶိုၼ်းၼႆႉၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆၼေႃႈ၊ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။